ၵျႃႇ ဢမ်ႇလူဝ်ႇထႃႈတိုၼ်ႇမေႃ၊ မဵဝ်းဢမ်ႇၶေႃႈ ပေႃႈမႄႈလၢတ်ႈၶႅၼ်ႇတိုဝ်း၊ မဵဝ်းတေလုၼ်ႈ ၶဵဝ်ႈငုၼ်ႇၸဵမ်မိူဝ်ႈလဵၵ်ႉ၊ မဵဝ်းတေလီ ဢမ်ႇလူဝ်ႇၶီၸႂ်ၵွမ်ႈ၊ မဵဝ်းဢမ်ႇႁူင်း ဢွၼ်ၵၼ်သူင်လွင်ႈမိူၵ်ႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ မိူင်းတႆး မိူင်းထႆး မိူင်းၶႄႇ ၼႄႇၸပ်းလႅၼ်လိၼ် ၵူႈတီႈၵူႈတၢင်း ယွၼ်းၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ၼႃႈဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com ႁူမ်ၸူမ်းႁပ်ႉတွၼ်ႈ ၽူႈထွမ်ႇငိၼ်း လူတူၺ်းၸွမ်းၵၼ် လႆႈသိုပ်ႇသျႄး လူတူၺ်း ဢဝ်တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ တၢင်းယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ မႃးၸွႆႈၵၼ် ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ပိုၼ်ၽႄႈပျႃးၼႄပၼ်ၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ သြႃႇသမႃး ပူႇဢွၼ်ႇပၢၼ်ၼၢႆးႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ်ယဝ်ႉၼႆလႄႈ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း ၽႃႇသႃႇ သႃႇသၼႃႇ ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ပၢႆးမွၼ်း လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ၵႃႈၼူၵ်ႉၵႃႈတူဝ် ပိုၼ်ၽႄႈ လေႃႇမုၼ်တူၼ်ၸႂ်ပၼ် ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းဝေႃးႁႃႇရ ၵႂၢမ်းၵပျႃႇ ပဵၼ်သြႃႇလီသြႃႇမျၢတ်ႈ လၢႆၸဝ်ႈလၢႆပႃး ၶုၵ်းၶူၼ်ႉဝူၼ်ႉဝႆႉပၼ်ႁဝ်း ၵူၼ်းႁႂ်ႈလႆႈ 10 ၵူၼ်း မႆႉႁႂ်ႈလႆႈ 10 မႆႉ ၵႂႃႇဝၼ်းတႃႇမိူဝ်းၼႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈတင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေး တၢမ်ၶီႈမႆႈ ဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈ ယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃး ၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇ ပိၼ်ႇလၢႆႈလႅၵ်ႈလၢႆႈ ပွင်ႇလႅင်းၼႄပၼ်ဝႃႈ ထွမ်ႇတၢင်းၼၼ်ႉၼေႃႈ ပေႃႈၸေးလေး ထွမ်ႇတၢင်းၼႆႉဢေႃႈ။ ဢလူဝ်းလူဝ်း ၸဝ်ႈၶွင်ႁူင်းပွႆႇသဵင် ပိူၼ်ႈၸႂ်လီၸႂ်မႅတ်ႈၼႃႇၶႃႈ ၽုၺ်ႇပၼ် ႁႂ်ႈလႆႈထွမ်ႇယိၼ်းတဵမ် ၵူႈမိူဝ်ႈၵူႈဝၼ်း ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၸွႆႈၵၼ်ၶိုင်ပွင်ထတ်းသၢင် မူၼ်ႉမႄးၵႄႈၶႆၵိလိတ်ႈၵႂႃႇ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်း တေၶိုၼ်ႈယႂ်ႇ ႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ပီႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ ၼမ်ႉဢူႈၵႂၢမ်းတၢင်းလၢတ်ႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ လႆႈထွမ်ႇယိၼ်းၸွမ်းၵၼ်ၵႂႃႇ ပဵၼ်ၼမ်ႉၵႂၢမ်း ၽူႈတႅမ်ႈၽူႈႁွင်ႉ ၶွင်ၸၢႆးမူႇလိင်ႇ ပီႈၼွင်ႉႁဝ်းၶႃႈၼေႃႈ။ မေႃၵႂၢမ်းတႆးပၢၼ်ၵဝ်ႇ တၢင်းဝဵင်းႁႅင် ၵူၺ်းၼႃႇ မိူဝ်ႈလဵဝ် ပိူၼ်ႈပဵၼ်ပေႃႈထဝ်ႈဢႃႉ ပီႈၼွင်ႉႁဝ်းၶႃႈ ပဵၼ်ပေႃႈထဝ်ႈမူႇလိင်ႇၵႂႃႇ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေလႆႈလွမ်မုၼ်တူၼ်ႈၸႂ်ပၼ်ၶႃႈ ႁူမ်ၸူမ်းႁပ်ႉတွၼ်ႈ တၢင်းၼႃႈယူႇထုပ်ႉပၢၼ်ၵဝ်ႇ PANKAO ပႃး တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တေလႆႈသိုပ်ႇသျႄး ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ယွၼ်းပၼ်တႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈဢဝ်ပိတ်ႉၸေးဝတ်ႉထုငိုၼ်း ၵႂႃႇႁူမ်ႈႁွမ်းပွင်ဝႆႉ တီႈႁဝ်းၶႃႈ ၵႂႃႇပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ်ၶႃႈၼေႃႈ။ တီႈႁဝ်းၶႃႈ တေၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တႃႇလူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႈ လူႇတူၼ်ႈငိုၼ်း ဢွၼ်တၢင်းတီႈတေၶဝ်ႈဝႃႈ ၼႂ်းၼိုင်ႈဝူင်ႈ တီႈၵျွင်းၸေႇတီႇထၢတ်ႈလွႆငိူၵ်ႈ ဢိူင်ႇၼႃးသၢႆး တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ၼႂ်းလိူၼ်ႁူၺ်ႈတီႈ 7 ၼႂ်းလိူၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ တၼ်းၶိုတ်းယူႇၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ဝႆႉယဝ်ႉ ပေႃးလူဢွၼ်ၸႅတ်ႈၸေးယဝ်ႉၼႆၵေႃႈ တေမႃးမဵတ်ႉတႃႇမင်ႇၵလႃႇ ႁႂ်ႈတေဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး လႆႈမႃးတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တေလႆႈမႃး ၽတ်းႁေႃး တၢင်းဢွမ်ႇလူမ်း တၢင်းႁူင်းပွႆႇသဵင် တၢင်းၼႃႈၾဵတ်ႉပုၵ်ႉ ၵူႈတီႈၵူႈတၢင်း ႁႂ်ႈႁူမ်ႈဢၼုမေႃးတၼႃႇသႃႇထုၸွမ်းၵၼ်လႄႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ် မိတ်ႉသူၺ်ႇပီႈၼွင်ႉဢူၺ်းၵေႃႉတႆးသေလီၸႃႉ ၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉပိူၼ်ႈယူႇယၢၼ်ၵႆၼႆႉ ဢမ်ႇလႆႈထွမ်ႇ ၶႃႈႁဝ်းပွတ်ႇၸေးလေး လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၼႆႉ ႁဝ်းၵေႃႈသိုပ်ႇမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်ၶဝ်တေလႆႈသၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီးၶႃႈ။ ႁဝ်းလူႇၵၢပ်ႈဢၢပ်ႇၺႃး သြႃႇသမႃး ၽူႈၵျၢင်ႉလီၵမ်လီယဝ်ႉၼႆၵေႃႈ ဢၵျူဝ်းၼမ်ႉတွၼ်း တေၸဵဝ်းလႆႈ မျႃႉထွၵ်ႈမျွၵ်ႈပၼ်ႁဝ်း တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ။ တႃႇၼပႃႇရမီႇ ပွင်ႇဝႃႈ တၢင်းမၢၵ်ႈမီးၶႃႈ။ မၢၵ်ႈမီးလွင်ႈတၢင်းႁၢင်ႈလီၼႄႇ တၢင်းယူႇလီၼႄႇ မၢၵ်ႈမီးလွင်ႈပိတ်ႉၸေးငိုၼ်းၶမ်းၼမ် လွင်ႈတီႈလိၼ်တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပိတ်ႉၸေးလူတ်ႉလႃးၵႃးၶီႇ ၵႃးမီးလၢႆလမ်း ၶမ်းမီးလၢႆၵျၢပ်ႈ ယူႇၼႂ်းတႃႇၼပႃႇရမီႇ တင်းသဵင်ႈ။ ပေႃးၸိူင်ႉၼင်ႇၼၼ် ပၢၼ်ၵူၼ်းႁဵတ်းဝႆႉထႃႈ တေဢဝ်ပၢၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဝ်းၵေႃႈတေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း တေဢမ်ႇလႆႈၸွၼ်ၵိၼ်ၸွၼ်ယူႇ မိူၼ်ၼင်ႇပိူၼ်ႈ မိူၼ်ၼင်ႇၸိူဝ်းၸႃႉ ပိူၼ်ႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၽိုတ်ႇၵၼ်ယဝ်ႉ။ မိူဝ်ႈပူၼ်ႉမႃး လႆႈၸိူဝ်းၵိၼ် ၸွၼ်ၵိၼ်ၸွၼ်ယူႇ ၸႃႉၸိူဝ်းၼႆႉ မိူဝ်ႈလဵဝ် ပိူၼ်ႈၵေႃႈပဵၼ်ဢၼ်မၢၵ်ႈမီးလီပဵၼ်ယဝ်ႉ ၵွပ်ႈပိူဝ်ႈဝႃႈ ပိူၼ်ႈႁူပ်ႉထူပ်းသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်သေလႄႈ လႆႈၵူဝ်းၵႂၢႆႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵျူဝ်းၸႃးသၢင်ႈပႃႇရမီႇ ၼႂ်းပၢၼ်ၵူၼ်း ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈဝႆႉမႃး လၢႆသိပ်းပီယဝ်ႉ မိူဝ်ႈလဵဝ် ပိူၼ်ႈၵေႃႈလႆႈၸၢမ်းယဝ်ႉ။ ၵူၺ်းၼႃႇဝႃႈ ၸိူဝ်းၸႃႉတိုၵ်ႉတူၵ်းယၢပ်ႇတူၵ်းၵိၼ်း တူၵ်းယူႇတၢင်းလပ်းသိင်ႇၽိတ်း ယႃႇပေလိုမ်းၶႃႈ ပဵၼ်ၽွင်းယၢမ်းလီယဝ်ႉ တႃႇႁဝ်းတေလႆႈႁူမ်ႈႁွမ်းပွင်ၵၼ် ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ မၼ်းယူႇတီႈၸေႇတၼႃႇ။ ၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ် ႁဝ်းႁူမ်ႈႁွမ်းပွင်ပဵၼ် မၢတ်ႈပဵၼ်ပျႃး ပဵၼ်မူႇပဵၼ်ပေႇ ပဵၼ်ၶၼ်ပဵၼ်ၸွႆႉ ပဵၼ်ၸိတ်ႉပဵၼ်ၵူမ်း ပဵၼ်ႁဵင်ပဵၼ်သွင် ၵုသူဝ်ႇမၼ်းၵေႃႈလႆႈ။ ၵွပ်ႈသင် ၵွပ်ႈပိူဝ်ႈဝႃႈ ပိတ်ႉၸေးဝတ်ႉထုငိုၼ်း ပိတ်ႉၸေးႁဵတ်းမႃးႁႃလႆႈ ႁဝ်းဢမ်ႇလႆႈပႅတ်ႉ ဢမ်ႇလႆႈလႅၼ် ဢမ်ႇလႆႈမၢပ်ႇ ဢမ်ႇလႆႈမႂ် ဢမ်ႇလႆႈငိၼ်းဢဝ်ၶွင်ၽႂ်လႂ်မႃး ႁဵတ်းၵၢၼ်လီၵွင်မူးၵုသူဝ်ႇ ၵုသူဝ်ႇၼၼ်ႉၵေႃႈ တေလႆႈတဵမ်ပၢၵ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ၵႂႃႇပုၵ်ႈၸေႃႇၵူဝ်းၵႂၢႆႇ တီႈၼင်ႇၽိူၵ်ႇဢၢင်ႇၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ မိူဝ်ႈၼင်ႇမိူဝ်ႈၽုၵ်ႈၼႆႉ ပိူၼ်ႈတေၵႂႃႇပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်ၵၼ်တင်းၼမ် တေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်ဝႆႉ တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ်လႄႈ ဝဵင်းၵုမ်ၵၢမ် ပႅၵ်ႇပိူင်ႈၵၼ်ၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈပိူၼ်ႈမီးလေႃႉမႃႉ တီႈပိူၼ်ႈမီးၵႃး မိူၼ်ၼင်ႇယထႃးတွႆႇ ၼၼ်ႉပိူၼ်ႈႁွင်ႉဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် တီႈပိူၼ်ႈၵဵပ်းသိုၵ်းပိုၼ်းတႄႇငဝ်ႈ ဝဵင်းၵဵင်းမႆႇ တီႈၵႂႃႇတီႈမႃးၶွင်ဝဵင်းၵဵင်းမႆႇ တႄႇတင်ႈဝဵင်းၵဵင်းမႆႇမႃးမိူဝ်ႈလႂ် ပိူၼ်ႈၵဵပ်းတၢင်သိုၵ်းပိုၼ်းဝႆႉတီႈၼၼ်ႈ။ ၵူၺ်းၼႃႇဝႃႈ မွင်ၵေႃႉဢမ်ႇပွင်ႇၸႂ် လႆႈၶဝ်ႈၵႂႃႇတၢင်းၼႂ်းပုၼ်ႉ ၵႂႃႇၺႃးဝဵင်းၵုမ်ၵၢမ်။ ဝဵင်းၵုမ်ၵၢမ် တီႈယူႇတၢင်းၼႂ်းပုၼ်ႉ မၼ်းပဵၼ်တီႈဝဵင်းၵဝ်ႇ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းလႄႇဝၢၼ်ႈလႄႇမိူင်း တေၵႂႃႇပေႃႉထၢတ်ႈပုင်ႇ ၵႂႃႇလဵပ်ႈႁဵၼ်းတူၺ်း တီႈၼၼ်ႈမၼ်းပဵၼ်ဝဵင်းၵုမ်ၵၢမ်။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢမ်ႇမီးၶႃႈၼႃႈ။ ပေႃးမီးၵေႃႈ ဢမ်ႇၸႂ်ႈၶွင်ၶႃႈႁဝ်း ပေႃႈၸေးလေး သတိပႃး ၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တူႉ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉ ယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸပ်းတၢင်းလူင်ၼႆႉ ၵမ်းလဵဝ်ဢႃႈ။ သဵၼ်ႈတၢင်းဝဵင်းၵုမ်ၵၢမ် ႁၢင်လူင်ၼႆႉ ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇဢိတ်းလဵဝ်ၶႃႈ။ ၸပ်းတၢင်းလူင် တီႈမီးငဝ်းမႆႉၺွင်ႇၼမ်ၼမ် ဝၢႆႇၼႃႈၶဝ်ႈ တေယူႇလုၵ်းတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၼေႃႈ။ တိူဝ်းၸႃႉတၢင်းၼႂ်းပုၼ်ႉဝႃႈ တီႈၼၼ်ႈတီႈၼႆႈ ၵျွင်းၼၼ်ႉၵျွင်းၼႆႉဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈၼေႃႈ။ ပွင်ႇၸႂ်သေၵမ်းၶႃႈ။ မွင်းၵေႃႈၵႂႃႇ ၽိတ်းတီႈၽိတ်းတၢင်း ၺႃးပိူၼ်ႈပႅတ်ႉပိူၼ်ႈလႅၼ်ထႅင်ႈ ဢလူဝ်ႇလူဝ်ႇ ဢေႇလူႇၼႃႇ။ ပေႃးၸိူင်ႉၼင်ႇၼၼ် သုၼ်ၶေႃႈမုၼ်းဝဵင်းၵုမ်ၵၢမ် တေလႆႈယူႇၸပ်းတၢင်းလူင် ယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆပၢၼ်ႉၶၢႆၽိူၼ်လႅင်လႅင်ၼႃႇ ပီႈၼွင်ႉႁဝ်းၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ်တီႈ 1 ၼႂ်းဝၼ်းတႄႇငဝ်ႈ လိူၼ်ႁူၺ်ႈတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ၵူၺ်းၼႃႇဝႃႈ လိူၼ်ပီႈၼွင်ႉတႆးႁဝ်းၶႃႈ မိူင်းတႆးလႄႈမိူင်းထႆး ပဵၼ်လိူၼ် 8 မႂ်ႇ ပထမ ၶိုၼ်ႈမႂ်ႇ 14 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႉမွၵ်ႇ ဝၼ်းႁေႃႇၶဝ်ႈမုၼ်း။ မိူဝ်ႈၵႆႈတႄႇငဝ်ႈၶိုၼ်ႈမႃးၵေႃႈ ႁဝ်းၶႃႈလႆႈထွမ်ႇယိၼ်းသဵင်ၵွင်မွင်းတႆးႁဝ်းၶႃႈ ဝၼ်းၽိတ်ႈၸိူင်ႉၼင်ႇၼႆ ပူႇၵႄႇပူႇၵၢင်ႉ ဢုၵ်ႉၵထ ၸိူဝ်းၸႃႉပိူၼ်ႈမီးတၢင်းသတ်ႉထႃး တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈပဵၼ်ႁူဝ်သိၼ်ဢွၼ်ႁူဝ်ထူဝ်းတၢင်း ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းၼႃး လႆႈမႃးႁႆႈၵွင်ႁႆႈမွင်း လေႃႇမူၼ်ႈတူၼ်ႈၸႂ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁၢင်ႈႁႅၼ်းၶူဝ်းလူႇ ႁေႃႇၶဝ်ႈမုၼ်း တႃႇတီႈတေပွင်ၵၢၼ်လီ ၵွင်းမူးၵုသူဝ်ႇ ငၢမ်းၵမ်ႉထွၵ်ႈ တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ လူႇၵၢပ်ႈဢၢပ်ႇဢဵၼ်ႁႅင်း တၢင်းတူဝ် တၢင်းၸႂ် တၢင်းပၢႆးဝူၼ်ႉ တေႃႇသင်ႇၶႃႇရႁၢၼ်း သြႃႇသမႃး သြႃႇတေႃႇၸဝ်ႈ ၽူႈယူႇၼႂ်းလူၵ်ႈၶွင်လေႃးၵုတ်ႉတရႃႇ ၼင်ႇႁိုဝ်တေလီတေၵျႃႉၵႂႃႇၼႃႈ ၼိူဝ်ၵၢၼ်ၼိူဝ်ၵျွင်း ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ်ထူဝ်းတၢင်း တၵႃႇထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃး ၵႂႃႇၵၢၼ်ၵႂႃႇၵျွင်းၵၼ် ဝၼ်းသိၼ်ဝၼ်းၽြႃး ပေႃးႁူမ်ႇမႃး ႁၢင်ႈမၼ်းတေႁႅင်ႈ တေႃႇတၵႃႇဢမ်ႇထႅင်ႈ ၵမ်ႇမုၼ်ၸဝ်ႈ ၸဝ်ႈသင်ႇၶႃႇရႁၢၼ်း ပၢႆႈပႅတ်ႈၵၢၼ်ပႅတ်ႈၵျွင်းထႅင်ႈ။ ပေႃးၸိူင်ႉၼင်ႇၼၼ် ၵျွင်းလႄႈဝၢၼ်ႈ ဝၢၼ်ႈလႄႈၵျွင်း တၵႃႇလႄႈသြႃႇ သြႃႇတၵႃႇ တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် မီးတၢင်းမဵတ်ႉတႃႇတေႃႇၵၼ် ၵၢၼ်ၵျွင်းယႃႇပေႁႂ်ႈႁိူတ်ႇႁႂ်ႈႁႅင်ႈ တၵႃႇၵေႃႈလူဝ်ႇထႅင်ႈ။ ၼႂ်းဝၢၼ်ႈၼႂ်းၼႃး ႁူပ်ႉထူပ်းၽေးၶဵၼ်ဢၼ်ႇတရေႇၵၼ်ၼႄႇ ပိုတ်ႇႁဵတ်းဢမ်ႇမႃးႁႃဢမ်ႇလႆႈ ၶႂ်ႈဢမ်ႇၺႃးၵဵဝ်ႇၸႃး ၽုၵ်ႇသွမ်ႈဢီႈသင်ၶိုၼ်ႈယႂ်ႇၼႄႇ သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်း ၽူႈယူႇၼိူဝ်ၵၢၼ်ၼိူဝ်ၵျွင်း ပိူၼ်ႈၵေႃႈတေလႆႈမႃးၽတ်းၵမ်ႇၽဝႃႇ မဵတ်ႉတႃႇမင်ႇၵလႃႇပၼ်ၵူၼ်းဝၢၼ်ႈၵူၼ်းၼႃး။ လိူၼ် 7 ပီႈၼွင်ႉတႆး ႁဵတ်းၵၼ်မႃးယဝ်ႉလူးၼေႃႈ ၽတ်းၵမ်ႇၽဝႃႇ ႁေႃႇၵမ်ႇၽဝႃႇၵၼ် ၼႂ်းဝၢၼ်ႈၼႂ်းၼႃး ၼၼ်ႉၼေႃႈ ပဵၼ်တီႈလႆႈပိုင်ႈဢိင်ဢႃးၵူဝ်းၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သႃႇထု ဢၼုမေႃးတၼႃႇၸွမ်းၼေႃႈ ၽူႈယႂ်ႇၵူၼ်းလူင် တီႈၸွႆႈၵၼ်ၶိုင်ပွင်ဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ်ၶႃႈ။ ၼင်ႇႁိုဝ်ဝၢၼ်ႈႁဝ်းၵေႃႈတေၵိုၼ်း ၵျွင်းႁဝ်းၵေႃႈတေႁိူဝ်ႈႁိူင်းၵႂႃႇၼႃႈ ၶတ်းၸႂ်ၵႅမ်မႃး ၶတ်းၸႂ်ၵၼ်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃး မိူဝ်ႈၼႆႉ လႆႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉၵူႈၵၢႆတႆး။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ၶႅၼ်းတေႃႈဢဝ်ၽႆးၸပ်းတဵၼ်းတႆးၵၼ် မိူဝ်ႈၽုၵ်ႈၶႃႈ။ ဢူဝ်ႈ မိူဝ်ႈၽုၵ်ႈၼႆႉ လီတၢၼ်ႇလႂ် ပႂ်ႉထွမ်ႇယိၼ်းတႄႇငဝ်ႈတေႃႇထိုင်ပၢႆၶႃႈ။ မိူဝ်ႈၽုၵ်ႈ ၽႆးၸပ်းတဵၼ်းတႆး ၵၢင်ၼႂ်လႆႈ ၵၢင်ၶမ်ႈလီၼေႃႈ။ မိူဝ်ႈၽုၵ်ႈတေပဵၼ်ဝၼ်းလိူၼ်မူၼ်း ပထမ မႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးပႃးထႅင်ႈ ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ၵႅတ်ႇၼမ်ႉၶဝ်ႈၼႃး သွင်ၼမ်ႉၼႃး ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉဢေႃႈ။ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇယူႇတီႈမႂ်ႇ ၼႃႈၵၢၼ်ယုပ်ႈယွမ်း ၼႃႈႁိူၼ်းတႅၵ်ႇယၢႆႈ ၵဝ်ပၢႆႈပႅတ်ႈမႂ်း မႂ်းပၢႆႈပႅတ်ႈၵဝ် ၵမ်ႈမေႃးမေးၵၼ် ၵမ်ႈၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီ ငိုၼ်းၶမ်းႁဵတ်းမႃးႁႃ ပေႃးဢမ်ႇပေႃးၵိၼ် ပေႃးၸႂ်ႉပေႃးၸၢႆႇ ၵမ်ႈၵေႃႉ ၵေႃႉၼၼ်ႉဝႃႈ ၶဝ်ဢွၵ်ႇႁူင်းယႃယူႇတႃႇသေႇ ၼၼ်ႉယဝ်ႉ ၵႃႇလၵိၼီႇ ပီႈၼွင်ႉႁဝ်းၶႃႈ မၼ်းပဵၼ်ၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈသင်ႇၶႃႇရႁၢၼ်း ဢမ်ႇလီၶၢမ်ႇသၢင်ႇယၢပ်ႇၸၢင်ႈ မိူဝ်ႈၼႆႉဢေႃႈ။ ၶႂၼ်ၽႂ်ပၢႆႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူၶႃႈ ဢမ်ႇလီတေၸႃႉသိုဝ်ႉမႃးလဵင်ႉလႄႈ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ငိူင်ႉဝႄႈၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ၽွၼ်းၽွၼ်းလီ ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇလီတေၸႃႉႁဵတ်း တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းမျၢတ်ႈ ၵူၺ်းၼႃႇၵေႃႈ ဢမ်ႇၸႂ်ႈဝၼ်းပႅတ်ႈ မွင်မဵဝ်းၵေႃႈ တေၸႃႉႁဵတ်းႁႅၵ်ႈလႆႈ မိူၼ်ၼင်ႇလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် မိူဝ်ႈၼႆႉလႆႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်း ပဵၼ်ပုၼ်ႈၽွၼ်းလီယူႇၶႃႈ။ ပဵၼ်ဝၼ်းလိတ်ႉတႃႇတိတ်ႉထိ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် တေၸႃႉၽဵဝ်ႈႁဵတ်းတီႈသဵၼ်ႈတၢင်း မိူဝ်ႈၼႆႉလႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ လႆႈယူႇၶႃႈ။ ၵူၺ်းၼႃႇဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်တႄႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢၵဵဝ်ႇၼမ်ႉတွၼ်း ဢမ်ႇတဵမ်ပၢၵ်ႇ ဢမ်ႇပူၼ်ႉပၢၵ်ႇၼႆလႄႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်း တီႈလႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် မႃးဝႆႈၵူဝ်းၵွႆႇတႆႈ ဝၼ်းလိူၼ် 8 မူၼ်းမိူဝ်ႈၽုၵ်ႈ လႆႈႁူမ်ႈႁွမ်းပွင်ဝတ်ႉထုငိုၼ်းဝႆႉ ဝဵင်းလမ်းပုၼ်း ၸႄႈတွၼ်ႈတၢင်း ၸႄႈတွၼ်ႈလမ်းပုၼ်း ဝၢၼ်ႈတီႈဝၢၼ်ႈထႃးဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃ သႄႈယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ ၵႂႃႇၺႃး တၢင်းၽႄ ၽႆးလႅင်ၽႅပ်ႉမႅပ်ႉ တီႈၵျေႃႇလႄး ပူၼ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် တီႈၼၼ်ႈပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄးၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႄႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈတီႈၼၼ်ႈၶႃႈ။ ၸႆးပၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇ ၸွမ်းၵၼ်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉၶႃႈ။ မႄႈထဝ်ႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ တႃႇတေတေဢဝ်ၵႂႃႇ ၼွၼ်းၵၢၼ်ႇၼွၼ်းၵျွင်း ၽွင်းယၢမ်းဝႃႇ 3 လိူၼ် ယဝ်ႉၵေႃႈ မႄႈလဵင်ႉ တႃႇတေတေၽိတ်ႈပၢင်း ပူႇၸေႃႇဝႆႉ ၼႂ်းလူတ်ႉလႃးၵႃးၶီႇ ၼင်ႇႁိုဝ် ႁဝ်းၵေႃႈ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် ၵႃႉဢွင်ႇၶၢႆမၼ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ႁဝ်းဢမ်ႇၽႃႇသႂ်ႇပိူၼ်ႈ ပိူၼ်ႈဢမ်ႇၽႃႇသႂ်ႇႁဝ်း။ မိူၼ်ၼင်ႇ ၵၢပ်ႈပၢၼ်ပုတ်ႉထၵေႃးတမၽြႃး 16 ၸၢတ်ႈလိုၼ်းသုတ်း ၸဝ်ႈႁဝ်းပဵၼ်ဝေႇၼေယျသတ်ႉတဝႃႇ ၸဝ်ႈႁဝ်းၶႃႈ ဢမ်ႇလႆႈၵႂႃႇႁႅမ်ငႅၼ်းတေႃႇၽႂ်လႂ် ဢမ်ႇၺႃးၶူမ်းမိတ်ႈလႅဝ်းၵွင်ႈၵၢင်ႇ ႁႅမ်ငႅၼ်းႁင်းၸဝ်ႈႁဝ်းၶႃႈၼႆလႄႈ ၵႃႇထႃႇဢၢင်ႈပုၵ်ႈၼႆႉ မီးတင်းတူဝ်တႅမ်ႈ မီးတင်းတူဝ်ၵျုၵ်ႉမုၼ်း။ ပေႃးၸိူင်ႉၼင်ႇၼၼ် ၶိုင်ပွင်ပၼ်ယဝ်ႉၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵႂႃႇပူႇၸေႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈၵေႃႈ ဢႃႇၵူဝ်ႇ ပွင်ႇလႅင်းတီႈမၢႆၽူင်း ၶၢဝ်ပေႃႇၸေးလေးၵေႃႈလႆႈ ဢမ်ႇၼၼ်ၵေႃႈ ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပူႇၸေႃႇၵေႃႈလႆႈၼေႃႈ။ ပီႈၼွင်ႉႁဝ်းၶႃႈ ၸႆးပၵၢၼ်မိူင်းၽၢင် ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃႇပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင် လီႁဵတ်းဢီႈသင် လီႁဵတ်းဢီႈသင် ဢမ်ႇလီႁဵတ်းဢီႈသင်ဢေႃႈ။ ၼႂ်းၽွင်းယၢမ်းလိူၼ်လွင်ႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် တေလဵင်ႉၸဝ်ႈတီႈလႆႈဝၼ်းလႂ် ပေႃႇၸေးလေး ၶၢႆႉတီႈယူႇတီႈၵိၼ်ၶႃႈလူး လႆႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းဢဝ်ၵႂၢမ်းတႆးပၢၼ်ၵဝ်ႇ လေႃႇမူၼ်ႈတူၼ်ႈၸႂ်ပၼ် လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႇၸေးလေး ပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၵူႈတီႈၵူႈတၢင်းၼေႃႈ၊ ဢမ်ႇဝႃႈတၢင်းယူႇထုပ်ႉပၢၼ်ၵဝ်ႇ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ၼႃႈၾဵတ်ႉပုၵ်ႉ တႆးထႆး 198 လႄႈ လႆႈသိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ ႁဝ်းၵေႃႈလႆႈထွမ်ႇငိၼ်းၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ပဵၼ်ပိတ်ႉၸေး တီႈမီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ဢမ်ႇဝႃႈဝၢၼ်ႈမိူင်းတႆးႁဝ်း ဢမ်ႇပႆႇၵွၼ်းၶေႃ မိူဝ်းၼႃႈတေၵွၼ်းၶေႃၵႂႃႇၼႃႈ ဢယေးယႂ်ႇၼႃႇၶႃႈ။ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်း လႆႈလွမ်မူၼ်ႈတူၼ်ၸႂ် လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ၵႂၢမ်းၵပ်းပျႃး ဝေႃးႁႃႇရ ၵႂၢမ်းပွၵ်ႈ ၵႂၢမ်းလွင်ႈၶူင်း ၵႂၢမ်းလူင် ဢလူဝ်းလူဝ်း ၸႃႉၸိူဝ်းၼႆႉ ပဵၼ်ထုင်းတၢင်းႁၢင်ႈလီ လွမ်မူၼ်ႈတူၼ်ၸႂ် ပၼ်လုၵ်ႈလၢၼ်ပီႈၼွင်ႉတႆး ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ ယွၼ်းတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၼႂ်းဝဵင်းမိူင်းငၢႆးၶႃႈ။ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ၸိုဝ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈဢေႃႈ။ တေမီးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းၵေႃႈလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းဝဵင်းႁႅင်း ၸႃႉၸိူဝ်းၼႆႉ ပၢင်ပေႃး ၵွင်းလူမ်း သႅၼ်ႁႆ ၸႃႉၸိူဝ်းၼႆႉၼေႃႈ မႃးတီႈဝၢၼ်ႈပႃႇၽႆး တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႉရၢင်ႇ သႅင်ႇပိူၼ်ႈၸပ်းၵၼ်တၢင်းလူင်ၼႆႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ် သၢမ်ပူး ၵေႃႈၵႂႃႇတီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ လႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ႈဝႃႈ လူႇငိုၼ်းၶဝ်ႈဝႃႈ ပေႃးႁဝ်းၶႃႈဢဝ်ၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 23 ယဝ်ႉ သီႇၶျွင်ႇသီႇၶျႃႇ ၵၢင်ၶမ်ႈမႃး ဢၢပ်ႇၼမ်ႉၵိၼ်ၶဝ်ႈၶမ်ႈယဝ်ႉၵေႃႈ ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၾႆးၸပ်းတဵၼ်းတႆႈသေလႄႈ ပၢင်းဢဝ်ၼမ်ႉတဝ်ႈယၢတ်ႇ မႃးယၢတ်ႇၼမ်ႉလူင်း ၼႃႈလိၼ်မိူင်း ၼႂ်းဝၢင်းႁိူၼ်း တီႈႁဝ်းၶၢတ်ႈယူႇၵေႃႈယဝ်ႉ တီႈၼႃႈၵၢၼ်ၵေႃႈယဝ်ႉ ဝၢင်းႁိူၼ်းႁဝ်းတႄႉတႄႉၵေႃႈယဝ်ႉ ယၢတ်ႇၼမ်ႉလူင်းလိၼ် တဵၼ်းႁွမ်ၸဝ်ႈၶုၼ်သိၵျႃး ပၵ်းလူင်းၼႃႈလိၼ်မိူင်းသေလႄႈ မဵတ်ႉတႃႇမင်ႇၵလႃႇ ဢၼုမေႃးတၼႃႇ ယၢတ်ႇၼမ်ႉ လူႇမၢႆတၢၼ်းပၼ် ၸိူဝ်းၸႃႉပဵၼ်ဝေႇၼေႇယသတ်ႉတဝႃႇၵေႃႈယဝ်ႉ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈယဝ်ႉ ပဵၼ်ပူႇပဵၼ်ၼၢႆးႁဝ်းၵေႃႈယဝ်ႉ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ တေဝတႃႇ သြႃႇသမႃး 16 ၸၼ်ႉၾႃႉ 15 ၸၼ်ႉလိၼ် 14 ၸၼ်ႉငရၢႆး ပိူၼ်ႈတေမႃးႁူမ်ႈဢၼုမေႃးတၼႃႇ ၼႂ်းၵၢၼ်လီၵွင်းမူးၵုသူဝ်ႇ တီႈႁဝ်းလႆႈႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ တေဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈ ႁဝ်းၵေႃႈတေလႆႈမီးတၢင်းၵျေးၸုင်ႇ ၵႂႃႇဝၼ်းတႃႇမိူဝ်းၼႃႈ ၸဵမ်မၼ်းတၢင်းယူႇလီ ၸဵမ်မၼ်းတၢင်းမၢၵ်ႈမီး လွင်ႈပိတ်ႉၸေးငိုၼ်းၶမ်း လွင်ႈၵိၼ်လွင်ႈၼုင်ႈ လွင်ႈဝႆလွင်ႈၵႂႃႇလွင်ႈပႆ လွင်ႈၼႃႈၵၢၼ်ၼႃႈငၢၼ်းႁဝ်း ၽူႈလႂ်ၸဝ်ႈလႂ်ၵေႃႉလႂ် လႆႈသၢင်ႈပႃႇရမီႇ တႃႇၼပႃႇရမီႇ ဢွၼ်တၢင်းတီႈတေၶဝ်ႈဝႃႇ 3 လိူၼ် သင်ႇၶႃႇရႁၢၼ်း တေၶဝ်ႈဝႃႇ ၼိူဝ်ၵၢၼ်ၼိူဝ်ၵျွင်းၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်းၸႅင်ႇၸေႇ သႅင်ႇလဵဝ်ၵူၺ်းၶႃႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႉၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်းပုင်ႇၼမ်ႉမႆႉ ယူႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ်ၵေႃႈ ႁႂ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ။ ႁဝ်းတေလႆႈၵႃႇထႃႇတူဝ်တႅမ်ႈ ၶွင်သြႃႇသမႃးၶွင်တႄႉတႄႉ၊ ႁဝ်းတေလႆႈၵႃႇထႃႇတူဝ်ၵျုၵ်ႉတူဝ်မုၼ်း ၶွင်သြႃႇသမႃးၸဝ်ႈတႄႉတႄႉ၊ ႁဝ်းတေလႆႈဢဝ်လႅမ်ႈတဵၼ်း တီႈဝႃႈသြႃႇသမႃး ၽူႈမီးတၢင်းမဵတ်ႉတႃႇတြႃး ၵႃႇယမူတ်းသႂ် ၸႂ်တႄႉၸႅတ်ႈၸၢင်ႈ တၢင်းလႅင်းပၢင်ႇထွင်ႇပိူင်းပၼ်ႁဝ်းၶွင်တႄႉတႄႉ ၵေႃႈၵႂႃႇပုၵ်ႈၸေႃႇ ၼင်ႇတီႈၶႃႈႁဝ်းလႆႈၽိတ်ႈမွၵ်ႇလၢတ်ႈပၼ် သႅင်ႇတီႈၼၼ်ႈတီႈၼႆႈ ၶႃႈႁဝ်းဢမ်ႇလႆႈၵၢဝ်ႇလၢတ်ႈထိုင် ဢၼ်ၼၼ်ႉၵေႃႈ ဢမ်ႇၸႂ်ႈ သတိၵူဝ်ပီႈၼွင်ႉတႆးႁဝ်းၶႃႈ ၺႃးၶွင်တူႉ ပီႈၼွင်ႉႁဝ်းၶႃႈမွင်ပွၵ်ႈ။ ပီႈၼွင်ႉတႆးႁဝ်း မီးတၢင်းသိုဝ်ႈယူဝ်းၼႃႇ ပိူၼ်ႈလႅၼ်မႃးဢဝ်တီႈၼႆႈလႄႈ ၵႂႃႇဢဝ်တီႈပေႃႈၸေးလေးမႃး ၵိုင်ႉၵၢင်ႉယုမ်ႇပိူၼ်ႈၸႃႉၸိူဝ်းၼႆႉ ဢၼ်ၼႆႉၵေႃႈ မီးတၢင်းၽင်သတိပႃး ဢမ်ႇလႆႈသေႇ ဢမ်ႇလႆႈၼႄ ၽႂ်လႂ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႂ်ႈလႆႈၵႃႇထႃႇတႄႉတႄႉ တင်းၵႃႇထႃႇတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်းလႄႈ သြႃႇသမႃး ၽူႈၵျုၵ်ႉမုၼ်း တီႈမီးတၢင်းသတ်ႉထႃႇ ယုမ်ႇယမ်တႄႉ ၼပ်ႉယမ်တႄႉ လႆႈႁၢင်ႈႁႅၼ်းပၢၼ်ႇၽိူၼ် ႁပ်ႉၶၢမ်ႇတုင်းသုင်းသွင်ႇဢဝ်မႃး ၵျိူဝ်းၸႃးမႃးပိုတ်ႇၽုၺ်ႇ ထွင်ႇပိူင်းပၼ်သဵၼ်ႈတႃႈသၢႆတၢင်း ၼၢမ်ႇၵၢမ်ႇၵျူဝ်းၸတႃး လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈလီသေဢွၼ်တွၼ်းသေၵဝ်ႇ ႁႂ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃး ဝႆႈၵူဝ်းၵႂၢႆႇ တႃႇတီႈတေတႆႈ ၼႂ်းဝၼ်းလိူၼ် 8 မူၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇမႅတ်ႈၼမ်ႉတွၼ်း ဢမ်ႇတဵမ်ပၢၵ်ႇ ဢမ်ႇပူၼ်ႉပၢၵ်ႇၼႆလႄႈ ႁဝ်းၶႃႈထိုင်ႁႂ်ႈဢဝ်ၾႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ လူဝ်ႇလူဝ်ႇ မိူဝ်ႈၽုၵ်ႈၼႆႉ လိူၼ် 8 မႂ်ႇ 15 ၶမ်ႈ 8 မူၼ်း ပထမ ပထမ ပွင်ႇဝႃႈ တီႈငဝ်ႈတီႈတင်ႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ယိင်းလႂ်ၸၢႆးလႂ် ၼႃႈၵၢၼ်လႂ် ၼႃႈႁိူၼ်းလႂ် ဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ပဵၼ်ဢၼ်လီသေလၢႆတၢင်ႇတႅၼ်းၼႃႇ ၵၼ်တေႃႇတေႃႇၶႃႈၼေႃႈ။ ပဵၼ်ဢၼ်လီသေလၢႆတၢင်ႇတႅၼ်း။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၽုၵ်ႈ ဢဝ်ၾႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႅမ်ႈၼႃႇမၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေတႆႈၸုမ်ႇလဵဝ်ၵၼ် ၸွင်ႇလႆႈ လႆႈၶႃႈ ပီႈၼွင်ႉႁဝ်းၶႃႈ။ တႅမ်ႈၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈတင်းလၢင်း ၼႃႈႁိူၼ်းတႃယေးလဵဝ်ၵၼ် ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပွင်လေႃႇၵၼ်လႆႈလီၼႃႇၶႃႈ။ ဢမ်ႇၼၼ် ႁဝ်းၽူဝ်မေးဝၼ်းသၢၼ်ၶတ်းၵၼ် ပေႃးၸေးလေး တေတႆႈၵေႃႉၸုမ်ႇၸုမ်ႇ ၵေႃႈပဵၼ်ပုၼ်ႈၽွၼ်းလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ႁဝ်းလႆႈၵူဝ်းၵႂၢႆႇတႆႈ ႁူပ်ႉထူပ်းၺႃးလိူၼ်မူၼ်း လိူၼ်မူၼ်းတဵမ်ႁူၺ်ႈ ႁဝ်းၵေႃႈတေလႆႈႁူပ်ႉထူပ်းတၢင်းႁိူဝ်ႈပိူင်သႂ်ၶႃႈ။ ၵႃႇယႁဝ်းတေမူတ်းသႂ် ၸႂ်ႁဝ်းတေၸႅတ်ႈၸၢင်ႈ တၢင်းလႅင်းပၢင်ႇ တေလႆႈထွင်ႇပိူင်ပၼ် ၼၢမ်ႇၵၢမ်ႇၵျူဝ်းၸတႃး ဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇၼႂ်းလႅမ်ႈတဵၼ်းသေလႄႈ ဢဝ်ၾႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵၢင်ၼႂ် တေဢဝ် 5 မူင်း 9 မိၼိတ်ႉ၊ 6 မူင်း 9 မိၼိတ်ႉ၊ 7 မူင်း 9 မိၼိတ်ႉ၊ 8 မူင်း 9 မိၼိတ်ႉ ဢွၼ်တၢင်း 9 မူင်းၵၢင်ၼႂ်။ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ ဢွၼ်တၢင်း 9 မူင်းၵၢင်ၶိုၼ်း။ တဵၼ်းတေသုတ်းတေသဵင်ႈလၢႆမူင်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈပၼ်လၢင်း တႆႈပၼ်လုၵ်ႈပၼ်လၢၼ် ၸိူဝ်ႉၸႃႉႁဝ်းပဵၼ်လုၵ်ႈပဵၼ်လၢၼ် တႆႈပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပိူၼ်ႈယူႇယၢၼ်ၵႆ ဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ႁဝ်းၽိတ်ႈမွၵ်ႇလၢတ်ႈပၼ် ႁႂ်ႈၶဝ်ယွၼ်းသူးတွင်းတိူင်ႇသေလႄႈ တႆႈပၼ်ၶဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉႁဝ်းၶႃႈ မွင်ပွၵ်ႈ ႁဝ်းဢဝ်ငိုၼ်းဢဝ်ၶမ်းပၼ်ၶဝ် ၶဝ်တင်းဢဝ်ၵႂႃႇလူႉၵႂႃႇသုမ်း ဢဝ်ၵႂႃႇၵိၼ်သုရႃႇၼမ်ႉမဝ်းဝႃႈ ဢဝ်ၵႂႃႇမိူၵ်ႈၵႂႃႇလိူင်ႇဝႃႈ ၵႂႃႇႁဵတ်းဝူတ်ႈႁဵတ်းၵၢမ်ႇဝႃႈ ၸႃႉၸိူဝ်းၼႆႉ မၼ်းတင်းမီး။ ၵူၺ်းၼႃႇ ႁဝ်းဢဝ်ၽွၼ်းလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ်ၶဝ်။ ဢူဝ်း ၶဝ်ၽူဝ်မေးဢမ်ႇႁၵ်ႉၵၼ်ၼေႃႈ ၼင်ႇႁိုဝ်ၶဝ်တေႁၵ်ႉၵၼ်ပႅင်းၵၼ်။ ဢူဝ်း ၶဝ်သွင်ၵေႃႉၽူဝ်မေးဢမ်ႇႁၵ်ႉလုၵ်ႈႁၵ်ႉလၢင်းၼေႃႈ တႆႈပၼ်ၶဝ် ႁႂ်ႈၶဝ်ႁၵ်ႉလုၵ်ႈႁၵ်ႉလၢင်း။ ဢူဝ်း သွင်ၵေႃႉၽူဝ်မေးၶဝ် တုၵ်ႉၶမႃး ၸဵမ်မိူဝ်ႈၵေႃႉလဵၵ်ႉ တူၺ်းလူး ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ၶႆႇၵႆႇႁူၺ်ႇလဵဝ် တၢင်းလႆႈၸိူဝ်းပိူၼ်ႈၵိၼ် ၸႃႉၸိူဝ်းၼႆႉ ၼႃႈလိၼ်တႃႇတီႈတေယူႇ တီႈၵိၼ်တီႈသဝ်း တေၽုၵ်ႇတေသွမ်ႈ ပေႃးဢမ်ႇမီးမိူၼ်ၼင်ႇပိူၼ်ႈ ဢဝ်ၽွၼ်းလီလႆႈ ပုၵ်ႈၸေႃႇၵူဝ်းၵႂၢႆႇတႆႈ သူးတွင်းတိူင်ႇပၼ်ၶဝ်။ ဝၼ်းၼိုင်ႈမႃး ၶဝ်မီးပိင်ႇၺႃႇၺၢၼ်ႇ ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ် ၼၢမ်ႇၵၢမ်ႇ ၵျူဝ်းၸတႃႇ ဝႃႇသၼႃႇၶွင်ၶဝ်။ ၶဝ်လႆႈယူႇလႆႈၵိၼ် လႆႈမၢၵ်ႈမီးလီပဵၼ် ၶတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ သိုပ်ႇသၢၼ်တိုဝ်းၵမ် ၶိူဝ်းတႆးႁဝ်း ၶိူဝ်းပေႃႈၶိူဝ်းမႄႈႁဝ်း ႁႂ်ႈမၼ်းယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း ပီႈၼွင်ႉၵဵင်းတုင် ဢၼ်ၼႆႉ ပိူၼ်ႈပွင်ႇၸႂ်လီၶႃႈ။ ပိူၼ်ႈပုၵ်ႈၸေႃႇၵူဝ်းၵႆႇတႆႈၵူႈလိူၼ်လိူၼ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ်တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တၢင်းႁူၺ်ႈၶႆႇသၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈၵိဝ်ႇပၢဝ်ႉ ႁိူၼ်းပေႃႈလုင်းပသိတ်ႉ တီႈဝၢၼ်ႈလူင် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ တီႈယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း တီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ပီႈၼွင်ႉတၢင်း ၼႂ်းဝဵင်းမိူင်းၵဵင်းႁၢႆး ၼႂ်းတူင်ႇဝဵင်း ၸႄႈဝဵင်းမိူင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ ၵႂႃႇတီႈၼၼ်ႈ ၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈယူႇတၢင်းဢိူင်ႇဝဵင်းၶျႆး မီးၶၢဝ်ႇငၢဝ်းလီယဝ်ႉၼေႃႈ။ မွင်ၵေႃႉတေမႃးၼႂ်းဝဵင်းၵေႃႈ မၼ်းၵႆၼႃႇ လူတ်ႉလႃးၵႃးၶီႇၵေႃႈၼမ်ၼႃႇ။ ၸိူဝ်းၸႃႉယူႇႁိမ်းႁွမ်းဢိူင်ႇၶွင်ဝဵင်းၶျႆး တူင်ႇဝဵင်း ၸႄႈဝဵင်းမိူင်းၵဵင်းႁၢႆး ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈလၢႆး တႃႈလေႃႉ ဢၼ်ၼႆႉၶႃႈၼေႃႈ သွႆး 3 ပွၵ်ႉတီႈ 18 မူႇတီႈ 18 တူင်ႇဝဵင်းမိူင်းၵဵင်းႁၢႆး ယဝ်ႉၵေႃႈ ဢၼ်ၼႆႉၶႃႈ ဢိူင်ႇဝဵင်းၶျႆး တီႈႁိူၼ်းပီႈၼၢင်းဝီႇလႆး တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၶဝ်ႈၵႂႃႇၼႂ်းသွႆး 3 ပွၵ်ႉမူႇတီႈ 18 ၶဝ်ႈၵႂႃႇယဝ်ႉ မွၵ်ႈ 50 ဝႃး တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉႁဝ်းၶႃႈၼေႃႈ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 2 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 8 မႂ်ႇ ပထမ ၶိုၼ်းမႂ်ႇ 15 ၶမ်ႈ လိူၼ် 8 မူၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ႁဝ်းၶႃႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ တူင်ႇဝဵင်း ၸႄႈဝဵင်းၽူးၽဵင်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈ ပဵၼ်ဝၼ်းလိူၼ်မူၼ်းတဵမ်ႁူၺ်ႇၶႃႈ။ ပီႈၼွင်ႉႁဝ်းၶႃႈ တေလႆႈပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ၸွႆႈၵၼ်တီႇၽဵဝ်ႈသဵၼ်ႈတၢင်း တႃႇတီႈတေယူႇၵႂႃႇၵိၼ်ၵႂႃႇၼႂ်းပၢၼ်ၵူၼ်း။ ၸွႆႈၵၼ်ပွင်ၵၢၼ်လီ ၵွင်းမူးၵုသူဝ်ႇ တႃႇဝုၼ်ႇပုၼ်ႈၽွၼ်း ၵေႃႉလႂ်ႁဵတ်း ၵေႃႉၼၼ်ႉၵေႃႈလႆႈ ၵေႃႉလႂ်ၶႆႈ ၵေႃႉၼၼ်ႉၵေႃႈၺႃး ၵေႃႉလႂ်ၵျိူဝ်းၸႃး ၵေႃႉၼၼ်ႉၵေႃႈ တေလႆႈမီးတၢင်းယူႇလီမၢၵ်ႈမီး တဵမ်ထူၼ်ႈ ၸေႇၸုင်ၵႂႃႇဝၼ်းတႃႇမိူဝ်းၼႃႈ။ မိူဝ်ႈၽုၵ်ႈ ယႃႇပေလိုမ်းၼေႃႈ ဝႄႈတၢင်းမိူၵ်ႈတၢင်းလိူင် ယိူၼ်ႉၼိူဝ်ႉယိူၼ်ႉပႃသေလႄႈ ထွမ်ႇလိၵ်ႈထွမ်ႇတြႃး ၵျိူဝ်းၸႃးဝႆႈၽြႃး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈ သူးတွင်းတိူင်ႇဢဝ်ၽွၼ်းလီ တႃႇႁဝ်းတေလႆႈႁူပ်ႉထူပ်းထိုၵ်း ၼႂ်းပၢၼ်ၵူၼ်း လႆႈၵီႈလိတ်ႈၵႄႈၶႆမူၼ်ႉမႄး ၼႂ်းပၢၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေႇ ဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼၼ်ႈၶႃႈ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ။ လူင်းၵႂႃႇဝၢၼ်ႈမႆႉငႄႉ လွႆၶေႃ ပူၼ်ႉၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ၼႂ်းဝဵင်းၶုၼ်ယူမ် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်။ ဢၼ်ၼႆႉ တၢင်းၸႄႈတွၼ်ႈမႄႈႁွင်ႈသွၼ်ၶႃႈ။ တၼင်းၼူၺ်ႇ ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်း ယူႇတီႈၶုမ်ႇတီႈလုမ်ႇသဝ်ၶႃႈ။ ဢမ်ႇလီတေၸႃႉၶုတ်းၶုမ်ႇသဝ်လုမ်ႇသဝ် ၼမ်ႉမေႃႈ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉမဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီၶႃႈ။ ဝၼ်းသိၼ်ဝၼ်းၽြႃး ပိူၼ်ႈလဵင်ႉၵၼ်ယူႇယဝ်ႉ။ ၵူၺ်းၼႃႇဝႃႈ ၸၢမ်ႇထုင်းၸိူဝ်ႉၶိူဝ်းတႆးႁဝ်း ဝၼ်းသိၼ်ဝၼ်းၽြႃး မႂ်ႇပႅတ်ႇၶမ်ႈ လွင်ႈပႅတ်ႇၶမ်ႈ လိူၼ်မူၼ်းလိူၼ်လပ်း တေလႆႈတၢင်ႇသွမ်းတေႃႇ ပိူၼ်ႈႁွင်ႉဝႃႈ ပဵၼ်ၵၢၼ်ဢႃႇမိသပူႇၸေႃႇ တၢင်ႇသွမ်းတေႃႇ ၶဝ်ႈမုၼ်းမၢၵ်ႇမႆႉ ငိူင်ႉဝႄႈဢႃႇႁၢၼ် ဢႃႇႁႃႇရ ၶဝ်ႈၽၵ်း တီႈမၼ်းပဵၼ်ၶွင်လိပ်းၶွင်ၶဵဝ် ပဵၼ်ၼိူဝ်ႉပဵၼ်ပႃ တေလႆႈငိူင်ႉဝႄႈၶႃႈ။ ယႃႇပေဢဝ်ၵႂႃႇတၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆးမိူဝ်ႈၽုၵ်ႈ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈၼႆႉတႄႉ မိူဝ်ႈၽုၵ်ႈ ဢလူဝ်းလူဝ်းလူဝ်း ၶႅမ်ႉလီၼႃႇ တေၸႃႉၵႃႉၶၢႆၶူဝ်းၵုၼ်ႇဝႃႈ ၸႃႉၸိူဝ်းၼႆႉၶႅမ်ႉလီၼႃႇၼေႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်ႉတူၵ်းသႂ်ႇၼၢင်းပၢတ်ႇ ႁူၵ်းႁူၵ်းပၼ်ၶိုၼ်းၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ပၢႆပေႃး ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼၢင်းပၢတ်ႇႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ။ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶၢႆႉတီႈယူႇတီႈၵိၼ် ၶႅမ်ႉလီၼႃႇၼေႃႈ။ လွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၸႃႉၸိူဝ်းၼႆႉလႆႈလီဢေႃႈ။ ပီႈၼွင်ႉႁဝ်းၶႃႈ တႆႇတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈပႃး ပဵၼ်ဝၼ်းမႁႃႇသတေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ်ၵေႃႈ ၶႅမ်ႉလီၼႃႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း ပဵၼ်ပုၼ်ႈၽွၼ်းလီၶႃႈ။ ၵေႃႈလႆႈလႆႈႁဵတ်းႁႅၵ်ႈ မိူဝ်ႈၽုၵ်ႈ ဢမျၢတ်ႈၼမ်ႉတွၼ်း တေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉ။ တႃႇတီႈတေတေႃႇပီႇၸေး ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး လူတ်ႉလႃးၵႃးၶီႇ ၸႃႉၸိူဝ်းၼႆႉ ၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်း တဵင်ႈ 12 ၼၢႆႇ ၽွင်းယၢမ်းၸဝ်ႈမႁႃႇသတ်ႉထႃႇ ပေႇၵေႇဝတပုင်ႇၼႃႇ ၵဵဝ်ႇၸႃႇၶိင်ႇၼႆႉယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၽွင်းယၢမ်းဢွင်ႇၵုလိမၢၼ်ႇ ပေႇယၢၼ်ႇသူႇ ၼၼ်ႉလႆႈထႅင်ႈၼိုင်ႈၶိင်ႇ တႃႇတီႈတေတေႃႇပီႇၸေး ၶဝ်ႈႁိူၼ်းၶဝ်ႈယေးၶႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈၽႂ်ႇထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ဢႃးၵူဝ်းၵႂႃႇတီႈ ၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်း ၽႃႇသမုတ်ႉၸေႇတီႇ ၽြပတႅင်ၵေႃႈ ၵႂႃႇတီႈ သုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၼႂ်းဝဵင်းၵဵင်းမႆႇၶႃႈ ပီႈၼွင်ႉလွႆသၵဵတ်း မႄႈၸူဝ်ႉ သၼ်သၢႆး တေလဵင်ႉၸဝ်ႈတီႈၸဝ်ႈတၢင်း ၵႂႃႇလဵင်ႉၵၼ် ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 3 ၼႂ်းလိူၼ် 8 လွင်ႈပထမ လိူၼ် 8 လွင်ႈ 1 ၶမ်ႈ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 3 ၶႃႈ။ ပေႃးပဵၼ်လိူၼ် 8 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းဢင်းၵၢၼ်းၼေႃႈ ဢမ်ႇဝႃႈ 8 မႂ်ႇ 8 လွင်ႈ ပထမ တုတိယ ႁိုဝ် ဢမ်ႇၼၼ်ၵေႃႈ ပထမ လိူၼ် 8 ႁူၺ်ႇလဵဝ်ၵေႃႈယဝ်ႉ တေလႆႈပႅတ်ႈဢင်းၵၢၼ်းဝၼ်းလဵဝ် ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇတီႈၵျွင်းဝတ်ႉၽြႃးသိင် ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တေၵႂႃႇႁူမ်ႈႁွမ်းၽွင်း ဝတ်ႉထုငိုၼ်းလႄႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႂ်ႈၵၢင်ၶမ်ႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၸပ်းတၢင်းလူင်သဵၼ်ႈတၢင်းဝဵင်းၵုမ်ၵၢမ် ႁၢင်လူင်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း ပေႃးတၢင်းၼႂ်းပုၼ်ႉၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးပွတ်းၸၢၼ်း မိူင်းၼၢႆး လၢင်းၶိူဝ်း ၼမ်ႉၸၢင် မွၵ်ႇမႆႇ ဝၢၼ်ႈႁၢတ်ႇ ၼႃးၵုင်း လွႆလႅမ်ပၢင်လူင် မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်ႇ ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ်ၵေႃႈ ႁႂ်ႈၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်တွၼ်း ႁဝ်းဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈဢေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ တီႈၶႃႈၽေႃႇၸေးလေးပၢၼ်ၵဝ်ႇ ၽတ်းႁွမ်းမႃးပဵၼ်တၢင်း ၵျၢင်ႉၵမ်ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်းၶႃႈၽေႃႇၸေးလေး ၶႅၼ်းတေႃႈၸႂ်ႉ ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈၽေႃႇၸေးလေးပၢၼ်ၵဝ်ႇ ၽိတ်ႈပၢင်းဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမႅတ်ႈ ၵႃႇထႃႇလီၵႃႇထႃႇမႅတ်ႈ တဵၼ်းလီတဵၼ်းမႅတ်ႈ ဢၢင်းလီဢၢင်းမႅတ်ႈ ၵူၼ်းလီၵူၼ်းမႅတ်ႈ ၽီလီၽီမႅတ်ႈ ၶုၼ်လီၶုၼ်မႅတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃးၵႅတ်ႇမွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်မၢၼ်ႇမၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႈ သြႃႇထွၵ်ႈ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။